ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေပၼ်ႁႅင်းၵၼ် ဝၼ်းလိၼ်မၼ်းဢွတ်ႇၶႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသႅင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢဵၵ်ႇၼႆႉၶႃႈ။ သိုပ်ႇဢဝ်တီႈၶေႃႈ 16 ၶႃႈၼေႃႈ။ လ ဢီတၢင်ႇ ၵ ၽႅတ်ႈ လဵၵ်ႈ၊ လ ဢီတၢင်ႇ ၵ ၽႅတ်ႈ ယၵ်း လဵၵ်ႇ၊ လ ဢီတၢင်ႇ ၵ ၽႅတ်ႈ ယၵ်းၸမ်ႈ လဵၵ်ႈ၊ လ ဢီတၢင်ႇ ၵ ၽႅတ်ႈ ၸမ်ႈၼႃႈ လဵၵ်း၊ လ ဢီတၢင်ႇ ၵ ၽႅတ်ႈ ၸမ်ႈတႂ်ႈ လဵၵ်ႉ၊ လ ဢီတၢင်ႇ ၵ ၽႅတ်ႈ ယၵ်းၶိုၼ်ႈ လဵၵ်ႊ။ လဵၵ် လဵၵ်ႇ လဵၵ်ႈ လဵၵ်း လဵၵ်ႉ လဵၵ်ႊ။ ၶေႃႈ 17 ဝ ဢီတၢင်ႇ ၵ ၽႅတ်ႈ ဝဵၵ်ႈ၊ ဝ ဢီတၢင်ႇ ၵ ၽႅတ်ႈ ယၵ်း ဝဵၵ်ႇ၊ ဝ ဢီတၢင်ႇ ၵ ၽႅတ်ႈ ယၵ်းၸမ်ႈ ဝဵၵ်ႈ၊ ဝ ဢီတၢင်ႇ ၵ ၽႅတ်ႈ ၸမ်ႈၼႃႈ ဝဵၵ်း၊ ဝ ဢီတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဝဵၵ်ႉ၊ ဝ ဢီတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဝဵၵ်ႊ။ ဝဵၵ် ဝဵၵ်ႇ ဝဵၵ်ႈ ဝဵၵ်း ဝဵၵ်ႉ ဝဵၵ်ႊ။ ၶေႃႈ 18 ႁ ဢီတၢင်ႇ ၵ ၽႅတ်ႈ ႁဵၵ်ႈ၊ ႁ ဢီတၢင်ႇ ၵ ၽႅတ်ႈ ယၵ်း ႁဵၵ်ႇ၊ ႁ ဢီတၢင်ႇ ၵ ၽႅတ်ႈ ယၵ်းၸမ်ႈ ႁဵၵ်ႈ၊ ႁ ဢီတၢင်ႇ ၵ ၽႅတ်ႈ ၸမ်ႈၼႃႈ ႁဵၵ်း၊ ႁ ဢီတၢင်ႇ ၵ ၽႅတ်ႈ ၸမ်ႈတႂ်ႈ ႁဵၵ်ႉ၊ ႁ ဢီတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ႁဵၵ်ႊ။ ႁဵၵ် ႁဵၵ်ႇ ႁဵၵ်ႈ ႁဵၵ်း ႁဵၵ်ႉ ႁဵၵ်ႊ။ ၶေႃႈ 19 ဢ ဢီတၢင်ႇ ၵ ၽႅတ်ႈ ဢဵၵ်ႈ၊ ဢ ဢီတၢင်ႇ ၵ ၽႅတ်ႈ ယၵ်း ဢဵၵ်ႇ၊ ဢ ဢီတၢင်ႇ ၵ ၽႅတ်ႈ ယၵ်းၸမ်ႈ ဢဵၵ်ႈ၊ ဢ ဢီတၢင်ႇ ၵ ၽႅတ်ႈ ၸမ်ႈၼႃႈ ဢဵၵ်း၊ ဢ ဢီတၢင်ႇ ၵ ၽႅတ်ႈ ၸမ်ႈတႂ်ႈ ဢဵၵ်ႉ၊ ဢ ဢီတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ဢဵၵ်ႊ။ ဢဵၵ် ဢဵၵ်ႇ ဢဵၵ်ႈ ဢဵၵ်း ဢဵၵ်ႉ ဢဵၵ်ႊ။ ဢေႃႈၶႃႈ ဢဝ်ငဝ်းၼိုင်ႈၵမ်းၶႃႈၼေႃႈ။ လဵၵ် လဵၵ်ႇ လဵၵ်ႈ လဵၵ်း လဵၵ်ႉ လဵၵ်ႊ။ ၶေႃႈ 17 ဝဵၵ် ဝဵၵ်ႇ ဝဵၵ်ႈ ဝဵၵ်း ဝဵၵ်ႉ ဝဵၵ်ႊ။ ၶေႃႈ 18 ႁဵၵ် ႁဵၵ်ႇ ႁဵၵ်ႈ ႁဵၵ်း ႁဵၵ်ႉ ႁဵၵ်ႊ။ ၶေႃႈ 19 ဢဵၵ် ဢဵၵ်ႇ ဢဵၵ်ႈ ဢဵၵ်း ဢဵၵ်ႉ ဢဵၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 16 ၶႃႈ။ လဵၵ် လဵၵ်ႇ လဵၵ်ႈ လဵၵ်း လဵၵ်ႉ လဵၵ်ႊ။ ၶေႃႈ 17 ဝဵၵ် ဝဵၵ်ႇ ဝဵၵ်ႈ ဝဵၵ်း ဝဵၵ်ႉ ဝဵၵ်ႊ။ ၶေႃႈ 18 ႁဵၵ် ႁဵၵ်ႇ ႁဵၵ်ႈ ႁဵၵ်း ႁဵၵ်ႉ ႁဵၵ်ႊ။ ၶေႃႈ 19 ဢဵၵ် ဢဵၵ်ႇ ဢဵၵ်ႈ ဢဵၵ်း ဢဵၵ်ႉ ဢဵၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေပၼ်ႁႅင်းၵၼ်ၶႃႈ။ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈမီးၶႃႈ။ တီႈၼႂ်းယူႇထုပ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းသျႄးၵၼ်ဝႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ၵေႃႉလႂ်ၶႂ်ႈလႆႈပပ်ႉလိၵ်ႈတႆးၼႆၶႃႈၼေႃႈ၊ မီးဝႆႉပၼ်ယူႇၶႃႈ၊ တွင်ႈတၵ်ႉမႃးထၢမ်ၵၼ်လႆႈၶႃႈၼေႃႈ၊ မႃးသင်ႇၵၼ်ၼႆၵေႃႈလႆႈၶႃႈ၊ သူင်ႇပၼ်လႆႈၶႃႈၼေႃႈ။ ႁႂ်ႈၸွႆႈၵႃႈသူင်ႇၼႆ ၵႃႈထၢႆႇပပ်ႉလိၵ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ သူးတွင်းႁႂ်ႈမေႃဝႆးဝႆးၶႃႈ။